မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၶႃႈ။ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပၢင်ၵုမ်သိုၵ်းတဢၢင်း TNLA လႄႈ သိုၵ်းမၢၼ်ႈ တီႈမိူင်းၶႄႇၼၼ်ႉ ဢမ်ႇပႆႇယဝ်ႉတူဝ်ႈၶႅမ်ႉလႅပ်ႈ ဝႃႈၸိူင်ႉၼႆၶႃႈဢေႃႈ။ တၢင်းၾၢႆႇတပ်ႉသိုၵ်း TNLA ၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ ၸွမ်းၼင်ႇလူင်ပွင်ၸိုင်ႈမိူင်းၶႄႇ ဢွၼ်ႁူဝ်သေယဝ်ႉ ၽူႈတၢင်တူဝ်တပ်ႉသိုၵ်းတဢၢင်း TNLA လႄႈ ၽူႈတၢင်တူဝ်တပ်ႉသိုၵ်းမၢၼ်ႈၶဝ် လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်းမိင်း ၸိုင်ႈမိူင်းၶႄႇ ႁဵတ်းၼႆၶႃႈဢေႃႈ။ ပူၼ်ႉမႃး မိူဝ်ႈဝၼ်းထီႉ 28 လႄႈ 29 လိူၼ်ထူၼ်ႈထီႉ 4 ပီ 2025 ၼၼ်ႉ မိူင်းၶႄႇ ယူႇဝူင်ႈၵၢင်မၼ်းသေၵေႃႈ ငူပ်ႉငီႉပၼ်လႄႈ ၵႅမ်ၸွမ်သိုၵ်းလူင် တႃႉၸူၵ်ႉၸႃး ဢွၼ်ႁူဝ် ၽူႈတၢင်တူဝ်သိုၵ်း TNLA ၶဝ်လႄႈ ၾၢႆႇသိုၵ်းမၢၼ်ႈၶဝ်သမ်ႉ ၵႅမ်ၸွမ်သိုၵ်းလူင် ၵူဝ်ႇၵူဝ်ႇဢူး ဢွၼ်ႁူဝ် ၽူႈတၢင်တူဝ်ၶဝ်သေယဝ်ႉ ႁူပ်ႉထူပ်းၵၼ် တီႈဝဵင်းလူင်ၶုၼ်းမိင်း ၸိုင်ႈမိူင်းၶႄႇ ဝႃႈၸိူင်ႉၼႆ။ ၶေႃႈပိုၼ်ၽၢဝ်ႇသိုၵ်း TNLA ၶဝ် ပႃးဝႆႉထႅင်ႈဝႃႈ ၼႂ်းပၢင်ၵုမ်ၼၼ်ႉ ၾၢႆႇတပ်ႉသိုၵ်းမၢၼ်ႈၶဝ် တုၵ်းယွၼ်းႁႂ်ႈ သိုၵ်းတဢၢင်း TNLA ထွႆဢွၵ်ႇၵႂႃႇတီႈ ဝဵင်းၼွင်ၶဵဝ်၊ ၵျွၵ်ႉမႄး၊ သီႇပေႃႉ၊ မိူင်းၵုတ်ႈ၊ မိူင်းမိတ်ႈ၊ ၼမ်ႉသၼ်ႇ တေႃႇပေႃးထိုင် ဝဵင်းမၢၼ်ႈတူင်ႈၼၼ်ႉ ဝႃႈၼႆသေ ၽူႈတၢင်တူဝ်ၾၢႆႇသိုၵ်း TNLA ၶဝ် ဢမ်ႇၽွမ်ႉလႆႈၸႂ် ၶေႃႈတုၵ်းယွၼ်းဢၼ်ၼႆႉလႄႈ ပၢင်ၵုမ်ၵေႃႈ ဢမ်ႇသိုပ်ႇၵႂႃႇတၢင်းၼႃႈလႆႈသေ ပုၼ်ႈတႃႇသွင်ၾၢႆႇ တေၵိုတ်းယိုဝ်းၵၼ်ၼၼ်ႉ ၸင်ႇၶိုၼ်းတေႁွင်ႉဢုပ်ႇၵုမ်ၵၼ်ထႅင်ႈ ၼႂ်းလိူၼ်ထူၼ်ႈထီႉ 8 ပီ 2025 ၼႆႉ ဝႃႈၸိူင်ႉၼႆ။ ၽူႈတၢင်တူဝ်မိူင်းၶႄႇၶႃႈၼေႃႈ လၢတ်ႈၵႂႃႇတီႈၼႂ်းပၢင်ၵုမ်ၼၼ်ႉဝႃႈ ႁႂ်ႈၵိုတ်းလွင်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်း ယိုဝ်းမၢၵ်ႇၵွင်ႈလူင် ဢဝ်ၶိူင်ႈတရူၼ်းသေၵေႃႈ ပွႆႇမၢၵ်ႇလႄႈ ထူဝ်းသိုၵ်းၸိူဝ်းၼႆႉ ႁႂ်ႈၵိုတ်းယိုတ်းပၼ်မူတ်းမူတ်းသေ ပေႃးယဝ်ႉၵေႃႈ တီႈလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ်ၼၼ်ႉၵေႃႈ ဢၼ်ၶႂ်ႈႁႂ်ႈပိုတ်ႇပၼ်ၶိုၼ်း ပုၼ်ႈတႃႇၼႂ်းပိုၼ်ႉတီႈၵတ်းယဵၼ်လႄႈ ၼင်ႇႁိုဝ်တေၸၢင်ႈၵိုတ်းယိုဝ်းလႆႈၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆၼၼ်ႉယဝ်ႉၶႃႈ။ တေလႆႈဝႃႈၼႆ ပုၼ်ႈတႃႇၼႂ်းပိုၼ်ႉတီႈၵတ်းယဵၼ်လႄႈ ၼင်ႇႁိုဝ်တေၸၢင်ႈၵိုတ်းယိုဝ်းလႆႈ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉၶဝ် ႁဵတ်းၼၼ်ၶႃႈဢေႃႈ။ ပူၼ်ႉမႃး မိူဝ်ႈလိူၼ်ထူၼ်ႈထီႉ 4 ပီ 2025 ၼၼ်ႉၵေႃႈ မိူင်းၶႄႇ ယူႇၵႄႈၵၢင်မၼ်းသေ ၵႄႈလိတ်ႈပၼ်လႄႈ တပ်ႉသိုၵ်းၵူဝ်းၵၢင်ႉၶဝ် လႆႈထွႆဢွၵ်ႇပၼ်တီႈ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ ဝႃႈၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ ပဵၼ်လွင်ႈဢၼ်တီႈလီပၵ်းတႃပႂ်ႉတူၺ်းၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼမ်ႉသၼ်ႇဝႃႈ မၢၼ်ႈတူင်ႈဝႃႈ ၸိူဝ်းၼႆႉၼႆႉ မၼ်းယူႇၼႂ်းၼႃႈတီႈၵုမ်းၵမ် ၶွင်သိုၵ်းတဢၢင်းမႃးႁိုင်ယဝ်ႉ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် သမ်ႉဝႃႈႁႂ်ႈထွႆထွၼ် ၸိူင်ႉၼႆၶႃႈၼေႃႈ။ သမ်ႉပႃး ၼမ်ႉသၼ်ႇဝႃႈ မၢၼ်ႈတူင်ႈဝႃႈ သင်ဝႃႈ ၸိူဝ်းၼႆႉ ငဝ်းလၢႆးမၼ်း သမ်ႉတေႁိုဝ်ႁႃႉ တေသိုပ်ႇၵႂႃႇၸိူင်ႉႁိုဝ်ထႅင်ႈၼႆၵေႃႈ လူဝ်ႇလႆႈပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၼႆၶႃႈ။ ၵမ်းၼႆႉႁဝ်းၶႃႈ တေမႃးၼႂ်းတွၼ်ႈဢုပ်ႇဢူဝ်းၵၼ်ၶႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ၼႆၶႃႈၼေႃႈ။ မီးလုၵ်ႈသီႇၵေႃႉ မီးလၢၼ်ၸဵတ်းၵေႃႉ ဢိူဝ်ႈ ဝႃႈလီယဝ်ႉၶႃႈ ယိၼ်းၸူမ်းၸွမ်းၶႃႈ။ ဢၼ်ၼႆႉၵေႃႈ ပဵၼ်ၾိင်ႈတီႈလီၶႃႈၼေႃႈ တီႈပီႈၼွင်ႉၵူၼ်းတႆးႁဝ်းၶႃႈ လႆႈၸႂ်မီးလုၵ်ႈမီးလၢင်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတီႈမူႇၸေႊသေ ထွမ်ႇပၼ်ႁႅင်းယူႇ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ တႆးႁဝ်းၼႆႉ ပေႃးဝႃႈမေႃၽွမ်ႉၵၼ်တႄႉ တေလီတႄႉယဝ်ႉၼႆၼေႃႈ။ ပေႃးဝႃႈၽွမ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇ ၸႂ်ႈၶႃႈဢေႃႈ။ လွင်ႈဢွမ်ႇလွင်ႈၽွမ်ႉၵၼ်ၼႆႉ မၼ်းလီၼႃႇၶႃႈၼႃႇ။ ပေႃးဝႃႈႁဝ်းၶႃႈမီးလွင်ႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇဝႃႈတေႁဵတ်းသၢင်ႈသင်ၵေႃႈယဝ်ႉ မၼ်းတေဢွင်ႇမၢၼ်လႆႈဝႆးၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၽွမ်ႉၵၼ်ၼႆတႄႉၵေႃႈ ၵၢၼ်လဵၵ်ႉၵေႃႈ ပဵၼ်ၵၢၼ်ယၢပ်ႇၵႂႃႇၸိူင်ႉၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈ တူင်ႉတၵ်ႉပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈၼႆႉၵေႃႈ ၶႂၢင်းပၼ်ဢိတ်းၼိုင်ႈ ၶၢဝ်ႇႁဝ်းဢမ်ႇမႃးၸွမ်းၶၢဝ်းယၢမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈမီးတၢင်းၵႂႃႇဢိတ်းၼိုင်ႈၶႃႈ မိူဝ်ႈၼႆႉၼႆႉ မိူဝ်ႈၽုၵ်ႈႁေ မိူဝ်ႈၽုၵ်ႈၵေႃႈ တေၵႂႃႇတၢင်းၼွၵ်ႈမိူၼ်ၵၼ်ယဝ်ႉၼႆၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၸၢႆးတႅမ်ႈမႃးဝႃႈ တီႈတႆးသူင်ႁဵတ်းတႁၢၼ်း ယွၼ်ႉဢမ်ႇမီးငိုၼ်းသူင်ႇၼွၵ်ႈမိူင်း တီႈပဵၼ်တႁၢၼ်းၼၼ်ႉ ပႆႇၺႃးၵေႃႈလႆႈယူႇ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈၼေႃႈ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလၢႆလွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ မႃးထႅင်ႈၶႃႈၼေႃႈ သင်တႆးၶႂ်ႈယူႇၵတ်းယဵၼ်ၼႆ လူဝ်ႇလႆႈပဵၼ်ၸႂ်ၽွမ်ႉပိူၼ်ႈၼႆၼေႃႈ။ ၸႂ်ႈယဝ်ႉၶႃႈ ၵၢၼ်ဢွမ်ႇလွမ်ႈၽွမ်ႉၵၼ်ၼႆႉ လမ်ႇလွင်ႈၼႃႇၶႃႈၼႃႇ။ ယဝ်ႉၵေႃႈ မိူၼ်ၼင်ႇ ပေႃးဝႃႈႁဝ်းၶႃႈမႃးတူၺ်းဝူင်ႈဝၢင်းၼႆႉၶႃႈၼေႃႈ ႁဝ်းၶႃႈၵေႃႈတေလႆႈႁၼ်ပၢႆး ၵဵဝ်ႇၵပ်းလူၺ်ႈလွင်ႈၵၢၼ်ၽိုၵ်းၾိင်ႈယၢမ်ႈပၢႆးၸႂ်ၼႆႉ။ ၵၢၼ်ၽိုၵ်းၾိင်ႈယၢမ်ႈပၢႆးၸႂ်ၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ထီႉၼိုင်ႈၼႆႉ လူဝ်ႇလႆႈမီးၾိင်ႈယၢမ်ႈတီႈလီ လူဝ်ႇလႆႈမီးလွင်ႈႁပ်ႉဢဝ်ပုၼ်ႈၽွၼ်း လူဝ်ႇလႆႈလုမ်းလႃးၼႃႈႁိူၼ်းတူဝ်ၸဝ်ႈၵဝ်ႇႁႂ်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းမၢင်တီႈၶႃႈၼေႃႈ ၶႃႈတေႁၼ်လႆႈဝႃႈ ၼႃႈႁိူၼ်းၼင်ႇၵၼ်ၵေႃႈဢမ်ႇၽွမ်ႉၵၼ် ၽူဝ်မေးၵၼ်ၵေႃႈ ၵုမ်ႇၽိတ်းၵၼ် လႃႇၵၼ်ဝႃႈၵၼ်ႁႂ်ႈတိၵ်းၼႆ။ ပေႃးဝႃႈၼႃႈႁိူၼ်းလင်ၼိုင်ႈၶႃႈၼေႃႈ ၽူဝ်မေးၵုမ်ႇၽိတ်းၵၼ်တိၵ်းတိၵ်းၼႆ လုၵ်ႈလၢင်းၵေႃႈဢမ်ႇမီးလွင်ႈဢုၼ်ႇၸႂ်။ ပေႃးယဝ်ႉၵေႃႈ တႃႇတေမီးၶၢဝ်းယၢမ်းႁႅဝ်ၵေႃႈ မႃးဝူၼ်ႉၶိုင်ပွင် တၢင်ႇၸိူဝ်ႉတၢင်ႇပိူင်ၼႆ မၼ်းၵေႃႈဢမ်ႇၸၢင်ႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းၵုမ်ႇၽိတ်းၵၼ်ႁႂ်ႈၼႆၶႃႈၼႃႇ။ မိူၼ်ၼင်ႇမၢင်တီႈၼႆႉၶႃႈၼေႃႈ ဢၼ်မၼ်းမီးၼႂ်းၸိူင်းဢၼ်ၼိုင်ႈၶႃႈၼေႃႈ မိူဝ်ႈပၢၼ်ၸဝ်ႈၾႃႉၼႆၶႃႈၼႃႇ ဢၼ်ၼႆႉပဵၼ်ၼႂ်းၸိူင်းၵူၺ်းၶႃႈၼႃႇ။ ၶႃႈလႆႈႁၼ်မႅၼ်ႈၼႆၶႃႈ မႃးၶႆႈၼႄၶႃႈၼေႃႈ။ ၸဝ်ႈၾႃႉၵေႃႈသမ်ႉမီးမေးၼမ်ၼႃႇၼႆၶႃႈၼေႃႈ။ ၵူႈဝၼ်းၵူႈဝၼ်းၼႆၵေႃႈ ၵုမ်ႇဝူၼ်ႉၵုမ်ႇသုၵ်ႉၸွမ်းမေးၵႄႈ ၵမ်းမေးၵေႃႉၼၼ်ႉဝႃႈၸိူင်ႉၼႆ မေးၵေႃႉၼႆႉဝႃႈၸိူင်ႉၼႆ ၵမ်းမေးၵေႃႈဢမ်ႇမႅၼ်ႈၵၼ်ဝႃႈ ၽိတ်းၵၼ်ဝႃႈၼႆ။ ဢဝ်ၵႂႃႇဢဝ်မႃးၼႆ ပိူၼ်ႈမႃးတိုၵ်းယိုတ်းဢဝ်မိူင်းၶဝ်လႆႈငၢႆႈငၢႆႈၵႄႈ ၵွပ်ႈပိူဝ်ႈဝႃႈ ၸဝ်ႈၾႃႉၵေႃႈ ၵုမ်ႇသုၵ်ႉသၵ်ႉၸွမ်းၸဝ်ႈၼၢင်း ၼႂ်းႁၢင်ႈၼႂ်းႁေႃၸိူင်ႉၼႆၵူၺ်း မၼ်းၸၢင်ႈဝူၼ်ႉၵႂႃႇၶိုင်သၢင်ႈ တၢင်ႇၸိူဝ်ႉတၢင်ႇပိူင်ယဝ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢွၵ်းဢေႃၵူၼ်းႁဝ်းၶႃႈ လွင်ႈႁဵတ်းသၢင်ႈၵူၼ်းႁဝ်းၶႃႈၼႆႉ မၼ်းၾူဝ်းၵတ်ႉ မၼ်းႁဵတ်းလႆႈတွၼ်ႈလႂ်တွၼ်ႈၼၼ်ႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ လွင်ႈၼႃႈႁိူၼ်းမၼ်ႈၵိုမ်းဝႃႈ မီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆၸိုင် ၵၢၼ်ငၢၼ်းၵူႈသမ်ႇသႅၼ်းပိူင် မၼ်းၵေႃႈတေယဝ်ႉတူဝ်ႈလီငၢမ်း မၼ်းၶႅမ်ႉ မၼ်းၸၢင်ႈၶိုင်ၸၢင်ႈပွင် ၸၢင်ႈႁဵတ်းသၢင်ႈ လွင်ႈၶိုၼ်ႈယႂ်ႇႁိူဝ်ႈႁိုင်လႆႈ ႁဵတ်းၼႆၼၼ်ႉၼႃႇၼေႃႈ။ ၸွင်ႇမႅၼ်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ တုင်းတၵ်ႉမႃးလၢႆးၼႆႉၶႃႈၼေႃႈ။ ဢေႃႈ မႃးထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝၢႆႇတူၺ်းၽၢႆႇလႂ်ၵေႃႈ လီႁၵ်ႉၼႆၶႃႈဝႃႈ။ ဢေႃႈၶႃႈ လႆႈၵႂႃႇဢႅဝ်ႇယဵမ်ႈ မီးၵႂႃႇလၢႆၸဝ်ႈၶႃႈၼႃႇ။ ၸွင်ႇယၢပ်ႇၸႂ်သင်ၶႃႈ။ ဢေႃႈ ဢၼ်လႆႈဢွၵ်ႇၶၢဝ်းတၢင်းဢႅဝ်ႇၼႆၶႃႈ။ ဢၼ်ၵေႃႈဢမ်ႇမီးလွင်ႈတၢင်းယၢပ်ႇႁၢင်ႈၶႃႈၼႃႇ။ ဢၼ်မိူဝ်ႈၶႃႈၶဝ်ၵႂႃႇၼၼ်ႉတႄႉၵေႃႈ ဝၢင်းၽႅၼ်ဝႆႉၶႃႈၼေႃႈ ဝႃႈဝၼ်းလႂ်တေၵႂႃႇတီႈလႂ် သင်သေၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်ဢၼ်တီႈႁဝ်းဢမ်ႇလႆႈဝၢင်း ဢမ်ႇမီးဝႆႉတီႈၼႂ်းဝၢင်းၽႅၼ်ၼႆၵေႃႈ ၵႂႃႇထႅင်ႈၼႆၵေႃႈ မၼ်းၵေႃႈလႆႈႁႃလူတ်ႉႁႃႁၢင်ႈထႅင်ႈ ႁဵတ်းၼၼ်ၵူၺ်းၶႃႈ။ ၵေႃႈ ၵူႈလွင်ႈၵေႃႈ ၶႅမ်ႉလႅပ်ႈလီယူႇဝႃႈၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ထႅင်ႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃး ဢူဝ်း သၢႆမွၵ်ႇႁွမ်ၼႆႉ ၵမ်းၵမ်းၵႂႃႇဢႅဝ်ႇမိူင်းယဝ်ႉ မိူင်းတိၵ်းလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတီႈထၢမ်မႃးၶႃႈၼေႃႈ။ ၵေႃႈၶႂ်ႈလၢတ်ႈဝႃႈ တေလႆႈဝႃႈၸိူင်ႉႁိုဝ် ဢၼ်တႄႉမၼ်းၼႆႉ ဢၼ်တီႈၶႃႈၵႂႃႇမိူင်းၶႄႇ ၵႂႃႇတီႈသိပ်းသွင်ပၼ်းၼႃးၼႆႉ မၼ်းပဵၼ်ၸဵမ်မိူဝ်ႈပီ 2023 ၶႃႈၼႃႇ။ မိူဝ်ႈပီ 2023 ၼၼ်ႉ ၶႃႈၵႂႃႇတီႈမိူင်းၶႄႇၶႃႈၼေႃႈ ၵႂႃႇလၢႆတီႈလၢႆဝဵင်း ယဝ်ႉၵေႃႈ ၵႂႃႇတီႈသိပ်းသွင်ပၼ်းၼႃး ၵႂႃႇတီႈဝႅတ်ႉၼၢမ်း ႁၼ်ၸိူင်ႉၼႆၼႆႉ။ ၵူၺ်းၼႃႇဝႃႈ ၶလိပ်ႉဝီႇတီႇဢူဝ်ႇၼႆႉ ၶႃႈသမ်ႉ တတ်းတၢင်ႇၵမ်းလွႆးလွႆး ႁဵတ်းၸိူင်ႉၼႆၶႃႈၼႆႉ။ မိူၼ်ၸိူင်ႉၼင်ႇ ၶၢဝ်းတၢင်းသိပ်းသွင်ပၼ်းၼႃးၵေႃႈ တိုၵ်ႉတၢင်ႇၵႂႃႇမိူဝ်ႈလိူၼ်တီႈပူၼ်ႉမႃးၼၼ်ႉၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၶၢဝ်းတၢင်းတီႈၶႃႈဢွၵ်ႇ ၶႃႈၵႂႃႇၸဵမ်မိူဝ်ႈပီ 2023 ႁဵတ်းၼႆၶႃႈၼႃႇ။ ၵွပ်ႈၼၼ် ယႃႇပေထၢင်ႇယႂ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႂႃႇၵူႈလိူၼ်ၵူႈလိူၼ်လူးၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ လွင်ႈႁဵတ်းသၢင်ႈမိူၵ်ႈမႆႈတႄႉၼေႃႈ။ ဢူဝ်း ၼၼ်ႉယဝ်ႉၶႃႈ။ ပေႃးဝႃႈမႃးတူၺ်းပိူင်ပဵၼ်တီႈၼႂ်းမိူင်းႁဝ်းၼႆႉ ၸႂ်ပေႃးတူၵ်းၼႃႇၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဵတ်းသင်လႄႈ ပေႉႁဵတ်းလႆႈတီႈၵၼ်ပေႃးတၢၼ်ႇၼၼ်ႉၵေႃႈ ဢမ်ႇႁူႉၼေႃႈ။ ပဵၼ်ဢၼ်လီတူၵ်းၸႂ်တႄႉတႄႉၼႆၶႃႈ။ ယူႇမိူင်းၵွၵ်ႇ သႂ်ထွမ်ႇပၼ်ႁႅင်းယူႇ ယိၼ်းၸူမ်းၶႃႈ။ ထုၵ်ႇမႅၼ်ႈတႄႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၾိင်ႈတႆးဢၼ်လီႁၵ်ႉၸႂ်ယဝ်ႉၶႃႈ။ ၾိင်ႈတႆးၼႆႉ ပိူၼ်ႈတိုၼ်းဝႃႈ မီးလွင်ႈယႂ်ႇငႄႈၼႃႇ ႁၢင်ႈလီၼႃႇ လီႁၵ်ႉၼႃႇၼႆၶႃႈ။ လူး မိူဝ်ႈၵူႈပွၵ်ႈၼႆႉ ၸွင်ႇမႅၼ်ႈၵႃႈ ပေႃးဝႃႈပဵၼ်တႆးၼႆ ပိူၼ်ႈပေႃးထၢင်ႇယႂ်ႇလူင်ဝႆႉ ႁဵတ်းၼႆၶႃႈ။ ဢေႃႈ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်ၶႃႈမႆႈၸႂ် ယဝ်ႉၵေႃႈ ဢၼ်ၶႃႈၶႂ်ႈတိုၵ်းသူၼ်းထိုင် ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းမိူင်းဝႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇဝႃႈ ၸိူဝ်းၼႆႉၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈႁၵ်ႉသႃဝႆႉ ၾိင်ႈဢၼ်ႁၢင်ႈလီႁၢင်ႈငၢမ်းႁဝ်း ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၶႂ်ႈဝႃႈၼႆႉတႄႉ ယႃႇပေႁႂ်ႈပိူၼ်ႈလႆႈထၢင်ႇလဵၵ်ႉႁဝ်းၶႃႈပႃးၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၼႂ်းတူင်ႇဝူင်းၶိူဝ်းလႂ်ၶိူဝ်းၼိုင်ႈၶႃႈၼေႃႈ ဢမ်ႇဝႃႈတေပဵၼ်ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆး ၾိင်ႈထုင်း ပႃးၸဵမ် တပ်ႉသိုၵ်းဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈပိူၼ်ႈၼပ်ႉယမ်ၼပ်ႉထိုဝ် ထၢင်ႇယႂ်ႇၼႆႉ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ပႃးၸဵမ်ၵူၼ်းမိူင်းၵေႃႈမိူၼ်ၵၼ်ၶႃႈၼေႃႈ။ ပေႃးပိူၼ်ႈဝႃႈ ဢူဝ်း ၵူၼ်းၶိူဝ်းတႆးၼၼ်ႉ ၾိင်ႈယၢမ်းၶဝ်လီၼႃႇၵူၺ်း ဢူဝ်း မၢဝ်ႇတႆးၵေႃႈမေႃႁၵ်ႉၼႃႇ ၸႂ်လီၼႃႇ ၶဝ်မေႃဢဝ်ပုၼ်ႈၽွၼ်း ၼႆ မၼ်းၵေႃႈပဵၼ်သရေႇၼႃႈတႃယဝ်ႉ ၸႂ်ႈ သၢဝ်တႆးၵေႃႈလီႁၵ်ႉၼႃႇ ႁဵတ်းၼႆ မၼ်းၵေႃႈပဵၼ်ၵုင်ႇသီႇၶႃႇ တွၼ်ႈတႃႇၸိူဝ်ႉၶိူဝ်းႁဝ်းယဝ်ႉ ၸွင်ႇမႅၼ်ႈၶႃႈ။ ၵမ်းၼႆႉ ပေႃးဝႃႈပိူၼ်ႈထၢင်ႇယႂ်ႇၼေႃႈ ဢၼ်ၼၼ်ႉၵေႃႈပိူၼ်ႈထၢင်ႇယႂ်ႇႁဝ်း ဢၼ်ၼႆႉပိူၼ်ႈၵေႃႈထၢင်ႇယႂ်ႇႁဝ်း။ ပေႃးဝႃႈသၢဝ်တႆးၼႆႉ ဝႃႈပိူၼ်ႈထၢင်ႇ ဢူဝ်း သၢဝ်တႆးၶီႈလႃႇ ပဵၼ်ၸိူင်ႉၼၼ် လႃႇတႆးသိမ်းတႆးသိူဝ် လႃႇၵႅမ်ႇၼႃႇ မီးလွင်ႈယႂ်ႇငႄႈဢိတ်း ၵိၼ်ၵျေႃႇလေႃႇၵွၵ်း လိုမ်းႁၢင်ႈသင်သေၼႆႉ ဢလူဝ်း တိူဝ်ႉၶိူၵ်ႈတူဝ်ၼၢင်းယိင်းၵေႃႉၼၼ်ႉၵူၺ်း ဢမ်ႇၵႃး တိူဝ်ႉၶိူၵ်ႈပႃးသရေႇၼႃႈတႃ ၶွင်ႁဝ်းပႃးၼၼ်ႉၼႃႇၼေႃႈ။ ပေႃးပဵၼ်ၽူႈၸၢႆးၵေႃႈမိူၼ်ၵၼ်ၼႃႇ ဢူဝ်း ၽူႈၸၢႆးတႆးၼႆႉ ႁဵတ်းၼၼ်ႁဵတ်းၼႆဝႃႈၼႆ မၼ်းၵေႃႈတိူဝ်ႉၶိူၵ်ႈသရေႇ ၼႃႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ ၾိင်ႈဢၼ်လီႁၵ်ႉႁဝ်းၶႃႈၼႆႉ ႁဝ်းလူဝ်ႇၸွႆႈၵၼ်ႁၵ်ႉသႃၵႂႃႇၼေႃႈ ႁဵတ်းၼႆၼၼ်ႉၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။